မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶႄႇလႄႈဢီႇရၢၼ်း လႆႈတိတ်းတေႃႇၵပ်းသိုပ်ႇဢုပ်ႇဢူဝ်းၵၼ်။ ၶၢဝ်ႇထႅင်ႈတွၼ်ႈၼိုင်ႈ ပိူဝ်ႈတႃႇၸၢင်ႈၵိုတ်းပၢင်တိုၵ်းလႆႈၼၼ်ႉ ဢီႇရၢၼ်းတုၵ်းယွၼ်းသီႇၶေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၶႄႇလၢတ်ႈဝႃႈ ဢုပ်ႇဢူဝ်းၵၼ်ၼႆႉ လီလိူဝ်သေ ၸႂ်ႉဢဵၼ်ႁႅင်းပိုတ်းတိုၵ်းၵၼ်။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢင်ႇဢီႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈတိတ်းတေႃႇၵပ်းသိုပ်ႇဢုပ်ႇဢူဝ်းၸွမ်း ၽွင်းလူင်ၾၢႆႇၼွၵ်ႈမိူင်း မိူင်းဢီႇရၢၼ်းၶႃႈ သေယဝ်ႉၵေႃႈ လၢတ်ႈဝႃႈ လွင်ႈဢုပ်ႇဢူဝ်းၵၼ်ၼႆႉ ၸိူင်ႉႁိုဝ်ၵေႃႈယဝ်ႉ မၼ်းလီလိူဝ်သေ လွင်ႈပိုတ်းတိုၵ်းၵၼ်။ တုၵ်းယွၼ်းႁႂ်ႈၵူႈပႃႈၵူႈၾၢႆႇၼႆႉ ဢုပ်ႇဢူဝ်းၵၼ် ၵိုတ်းတိုၵ်းၵၼ် ပေႃးယဝ်ႉၵေႃႈ ၵိုတ်းလွင်ႈပူၼ်ႉပႅၼ်ဝၢၼ်ႈမိူင်းၵၼ် သေယဝ်ႉၵေႃႈ ႁႂ်ႈလႆႈႁိပ်ႈၼႅတ်ႈသၢင်ႈလွင်ႈငမ်းယဵၼ် တၢင်းပွတ်းဝၼ်းဢွၵ်ႇၵၢင် ဝႆးဝႆးသေၵမ်းၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၾၢႆႇဢီႇရၢၼ်းၼႆႉၵေႃႈ လၢတ်ႈဝႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ၶႄႇ တီႈဢၼ်ၸွႆႈထႅမ်လၢႆၸိူဝ်ႉလၢႆမဵဝ်း။ ပေႃးယဝ်ႉၵေႃႈ လၢတ်ႈဝႃႈ ဢီႇရၢၼ်းၼႆႉ ဢမ်ႇၸႂ်ႈလႄႈဝႃႈ ၶႂ်ႈၵိုတ်းၸူဝ်ႈၵႅပ်ႉၸူဝ်ႈၶၢဝ်းၸိူင်ႉၼၼ်ၵူၺ်းၶႃႈ။ ၶႂ်ႈႁႂ်ႈမၼ်းပဵၼ်လွင်ႈဢုပ်ႇဢူဝ်းၵၼ် သေယဝ်ႉၵေႃႈ ၵိုတ်းလႆႈပၢင်တိုၵ်းတႄႉတႄႉဝႃႈဝႃႈၶႃႈဢေႃႈ။ လွင်ႈႁူမ်ႇလူမ်ႈလႄႈ လွင်ႈလွတ်ႈၽေးတၢင်းပွင်ၵႅပ်ႈ ႁေႃႇမုတ်ႉၼၼ်ႉၵေႃႈ ဢီႇရၢၼ်းၼႆႉ ပၼ်ၶႂၢင်ႉႁႂ်ႈႁိူဝ်းၵူႈၶိူဝ်းၶိူဝ်း လတ်းၽၢၼ်ႇၵႂႃႇမႃးလႆႈၶႃႈ။ လိူဝ်သေဝႃႈ ႁိူဝ်းၶွင်ၽူႈၶဵၼ်ဢီႇရၢၼ်း ဢၼ်ပဵၼ်ႁိူဝ်းဢိတ်ႇသရေးဝႃႈ ဢမေႇရိၵၢၼ်ႇဝႃႈ ၸိူင်ႉၼၼ်ၵူၺ်းဢေႃႈ ဝႃႈၼႆၶႃႈ။ တၢင်းၾၢႆႇဢီႇရၢၼ်းၼႆႉတႄႉၵေႃႈ လၢတ်ႈၵႂႃႇၸိူင်ႉၼၼ်ၼႆဢေႃႈ။ ၼပ်ႉတင်ႈတႄႇ ဢမေႇရိၵၢၼ်ႇလႄႈတင်းဢိတ်ႇသရေး ပိုတ်ႇပၢင်တိုၵ်းၸူးဢီႇရၢၼ်းၶႃႈၼေႃႈ ၶဝ်ႈပိုတ်းတိုၵ်းဢီႇရၢၼ်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉသေ တၢင်းၾၢႆႇလူင်ပွင်ၸိုင်ႈဢီႇရၢၼ်းၶဝ်ၼႆႉၵေႃႈ လႆႈမီးလွင်ႈပိုတ်းတိုၵ်းတွပ်ႇတႅၼ်းၶိုၼ်း လူၺ်ႈပိုတ်းတိုၵ်းၵႂႃႇ လၢႆပိုၼ်ႉတီႈ ဢထိၵပိူင်လူင်မၼ်းၼႆႉတႄႉၵေႃႈ ႁူင်းႁႅင်းထၢတ်ႈဝႃႈသင်ဝႃႈၸိူင်ႉၼႆ လၢႆလၢႆမိူင်း တၢင်းပွတ်းတွၼ်ႈဢၢဝ်ႇပိူဝ်းသျႃးၼေႃႈ။ ပေႃးယဝ်ႉၵေႃႈ မီးလွင်ႈၶဵင်ႈၶႅင်ၵုမ်းၵမ်ဝွင်ႇၵႅပ်ႈႁေႃႇမုတ်ႉ မီးလွင်ႈပိၵ်ႉဝွင်ႇၵႅပ်ႈႁေႃႇမုတ်ႉဝႃႈၸိူင်ႉၼႆသေ ႁဵတ်းႁႂ်ႈၶၼ်ၼမ်ႉမၼ်း ၶၼ်ၵၢတ်ႉသ် တီႈၼႂ်းဢေးသျႃးလႄႈ တၢင်ႇတီႈၸိူဝ်းၼႆႉၶႃႈၼေႃႈ ပုင်ႈၶိုၼ်ႈႁႅင်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ Bangkok Post တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ပိူဝ်ႈတႃႇတေၸၢင်ႈၵိုတ်းပၢင်တိုၵ်းလႆႈၼၼ်ႉ ဢီႇရၢၼ်းတုၵ်းယွၼ်းသီႇၶေႃႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတၢင်းပွတ်းဝၼ်းဢွၵ်ႇၵၢင် မိူဝ်ႈလဵဝ်ၼႆႉတႄႉၵေႃႈ မၼ်းဢမ်ႇပႆႇဢူၼ်ႈမႃးယဝ်ႉသေၵူၺ်း ဢမ်ႇၵႃး မိူၼ်ႁၢင်ႈဝႃႈ တိူဝ်းမီးလွင်ႈၶဵင်ႈၶႅင်ၵၼ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ မိူဝ်ႈဝၼ်းထီႉ 25 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢီႇရၢၼ်းၵေႃႈ လႆႈသူင်ႇၶေႃႈၵႂၢမ်း သူင်ႇၶေႃႈတုၵ်းယွၼ်း တီႈလႆႈဝႃႈ ၶေႃႈၼွၵ်ႈငိူၼ်ႈၶႆၶႃႈၼေႃႈ ၸူးတီႈဢမေႇရိၵၢၼ်ႇ ၽၢၼ်ႇတၢင်းပႃႇၵိတ်ႉသထၢၼ်ႇ။ မိူဝ်ႈလဵဝ်ၼႆႉ ပႃႇၵိတ်ႉသထၢၼ်ႇ ပဵၼ်ၵူၼ်းၵၢင်သေၵေႃႈ ၸွႆႈၵဵဝ်ႇၵပ်းသိုပ်ႇၵပ်းသၢၼ်ပၼ် ႁဵတ်းၸိူင်ႉၼႆၶႃႈၼႆၼေႃႈ။ ၶေႃႈၼွၵ်ႈငိူၼ်ႈၶႆ ဢၼ်ဢီႇရၢၼ်းယိုၼ်ႈၸူးဢမေႇရိၵၢၼ်ႇၼၼ်ႉတႄႉၵေႃႈၼႆ ၶေႃႈထီႉၼိုင်ႈၶႃႈ ၵၢၼ်ထွၼ်သိုၵ်း ႁႂ်ႈဢမေႇရိၵၢၼ်ႇၼၼ်ႉၼႆ ပိၵ်ႉတပ်ႉပၢင်သဝ်း ဢၼ်မီးဝႆႉယူႇတီႈလၢႆလၢႆမိူင်း ၼႂ်းပွတ်းဝၼ်းဢွၵ်ႇၵၢင်ၼၼ်ႉ ၸိူင်ႉၼႆဢေႃႈ။ ၶေႃႈထီႉသွင်ၶႃႈ ႁႂ်ႈဢီႇရၢၼ်းၼၼ်ႉ မီးဢႃႇၼႃႇဢမ်ႇၼၢတ်ႈ ၼႂ်းတွၼ်ႈၶွင်ၵၢၼ်ၸတ်းၵၢၼ်ပွင်ၵၢၼ် ႁိူဝ်းဢၼ်လတ်းၽၢၼ်ႇဝွင်ႇၵႅပ်ႈႁေႃႇမုတ်ႉၼႆၶႃႈ။ ပိုၼ်ႉတီႈတီႈၼႆႈၼႆႉ တေလႆႈဝႃႈပဵၼ်သဵၼ်ႈတၢင်းလမ်ႇလွင်ႈ လွင်ႈယႂ်ႇ ၼႂ်းတွၼ်ႈၶွင်ၵၢၼ်တေႃႉၼမ်ႉမၼ်းၶႃႈၼေႃႈ ဢၼ်ဢဝ်ၼမ်ႉမၼ်းၸူးလူၵ်ႈလုမ်ႈၾႃႉၼႆႉ မွၵ်ႈႁူဝ်ပၢၵ်ႇလႂ် 20% ၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ၵိုတ်းလွင်ႈမႃးၵဵဝ်ႇၸွမ်းၼႂ်းမိူင်းၶႃႈ။ မိူၼ်ၸိူင်ႉၼင်ႇဝႃႈ ဢမ်ႇဝႃႈဢီႇရၢၼ်းၼႆႉ တေမီးလွင်ႈတူင်ႉၼိုင် လွင်ႈႁဵတ်းတၢင်းသၢင်ႈ လွင်ႈၶူင်သၢင်ႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈသင်ဝႃႈ ၸိူင်ႉၼႆၵေႃႈယဝ်ႉ ယႃႇပေမႃးသုၵ်ႉမႃးၵဵဝ်ႇၸွမ်း ႁႂ်ႈပၼ်လွင်ႈလွတ်ႈလႅဝ်း ၼႂ်းၾၢႆႇၵၢၼ်သိုၵ်းၵၢၼ်တူင်ႉၼိုင် ၼႂ်းမိူင်းၶွင်ဢီႇရၢၼ်းၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ႁႂ်ႈဢိတ်ႇသရေးၼၼ်ႉ ၵိုတ်းလွင်ႈပိုတ်းတိုၵ်းသႂ်ႇၸုမ်းယိပ်းၵွင်ႈၵၢင်ႇ ႁိတ်ႉပွၼ်ႇလေႃႉ တီႈၼႂ်းလေႇပၼွၼ်ႇၼၼ်ႉ ၵမ်းလဵဝ်။ လိူဝ်သေၼၼ်ႉၵေႃႈ တုၵ်းယွၼ်းႁႂ်ႈဢမေႇရိၵၢၼ်ႇ ယေႃႇတႅၼ်းပၼ် လွင်ႈလူႉသုမ်း ဢၼ်ၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းဢီႇရၢၼ်း ဝႃႈၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းတၢင်းၾၢႆႇဢမေႇရိၵၢၼ်ႇၼေႃႈ ၸွမ်ၸိုင်ႈ တူဝ်ႇၼႄႇထရမ်ႉၼႆႉၵေႃႈ လႆႈယိုၼ်ႈၶေႃႈသၼိူဝ် ၶေႃႈတၢင်ႇလၢတ်ႈ ၽႅၼ်တႃႇလွင်ႈငမ်းယဵၼ်ၼႆႉ 15 ၶေႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈဝႃႈ တီႈၼႂ်းမိူင်းဢီႇရၢၼ်းၼႆႉ ယႃႇပေႁႂ်ႈမီးၼိဝ်းၶလီးယႃး ပေႃးယဝ်ႉၵေႃႈ ႁႂ်ႈပိုတ်ႇဝွင်ႇၵႅပ်ႈႁေႃႇမုတ်ႉ ႁႂ်ႈႁိူဝ်းၼႆႉ ၸၢင်ႈၵႂႃႇၵႂႃႇမႃးမႃးလႆႈ ၼင်ႇလွတ်ႈလႅဝ်း ပေႃးယဝ်ႉၵေႃႈ ပိူဝ်ႈတႃႇတေလႅၵ်ႈၸွမ်းလွင်ႈၵိုတ်း လွင်ႈယုၵ်ႉလိူၵ်ႈ ဢၼ်မီးလွင်ႈၶွမ်ႈၶတ်းတေႃႇမၢင်ၸိူဝ်းမၢင်လွင်ႈ ႁဵတ်းၼႆဢေႃႈ။ တၢင်းၾၢႆႇၸွမ်ၸိုင်ႈထရမ်ႉၶႃႈၼေႃႈ လၢတ်ႈဝႃႈ လႆႈတႅပ်းတတ်းသိၼ်ၸႂ် ၶၢႆႉလၢႆႈၶိင်ႇၶၢဝ်းယၢမ်း လွင်ႈပိုတ်းတိုၵ်းသႂ်ႇ ၶူင်းသၢင်ႈပိုၼ်ႉထၢၼ် ႁႅင်းထၢတ်ႈၶွင်ဢီႇရၢၼ်ႇ ၵႂႃႇထႅင်ႈ 5 ဝၼ်း တေႃႇပေႃးထိုင်ဝၼ်းထီႉ 28 လိူၼ်ထူၼ်ႈထီႉ 3 ပိူဝ်ႈႁႂ်ႈတိုဝ်ႉတၢင်း ဢုပ်ႇဢူဝ်းၵၼ်ဝႃႈ သင်ဝႃႈႁဵတ်းၸိူင်ႉၼႆ။ ၵူၺ်းယဝ်ႉၵေႃႈ ပၼ်ၾၢင်ႉတိူၼ်ပႃးထႅင်ႈဝႃႈ သင်ဝႃႈလွင်ႈဢုပ်ႇဢူဝ်းၵၼ်ၼႆႉ ဢမ်ႇမီးလွင်ႈၶိုပ်ႈၼႃႈ ဢမ်ႇတူၵ်းလူင်းၵၼ်လႆႈ ပေႃးဝႃႈၼႆတႄႉၵေႃႈ တၢင်းၾၢႆႇဢမေႇရိၵၼ်ႇၼၼ်ႉ ၽွမ်ႉတီႈတေ ပိုတ်ႇပၢင်တိုၵ်းလူင်ထႅင်ႈပွၵ်ႈၵမ်းမႂ်ႇၼႆၶႃႈၼေႃႈ။ ပိုတ်ႇလွင်ႈပိုတ်းတိုၵ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလဵပ်ႈႁဵၼ်း ၽူႈၵူၼ်းၶႂႃႉၶဝ်တႄႉၵေႃႈ ႁၼ်ထိုင်ဝႃႈ ၶေႃႈတိူင်ႇလၢတ်ႈ ၶေႃႈတၢင်ႇလၢတ်ႈၼေႃႈ ၶေႃႈသၼိူဝ်ၼႆႉၶႃႈၼႃႇ ဢမ်ႇဝႃႈတေပဵၼ်ၾၢႆႇဢီႇရၢၼ်ႇၵေႃႈလႄႈသင် ၾၢႆႇဢမေႇရိၵၼ်ႇၵေႃႈလႄႈသင်ၼႆတႄႉ လႅပ်ႈတေယင်းတိုၵ်ႉႁၢင်ႇၵႆလွင်ႈပဵၼ်တႄႉ လွင်ႈငမ်းယဵၼ်ယူႇ ႁဵတ်းၸိူင်ႉၼႆဢေႃႈၼေႃႈ ပီႈၼွင်ႉၶႃႈ။ သၢႆငၢႆငဝ်းလၢႆး တေပဵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉဝႃႈ တၢင်းၾၢႆႇၽူႈလဵပ်ႈႁဵၼ်းၶဝ် မၢင်ၵေႃႉတႄႉၵေႃႈ ႁၼ်ထိုင်ဝႃႈ တူၺ်းၵႂႃႇတူၺ်းမႃးၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ယိုတ်ႈၶၢဝ်းယၢမ်း ပိူဝ်ႈတႃႇႁၢင်ႈႁႅၼ်း လွင်ႈၽွမ်ႉတူဝ်ႈတၢၼ်း ၾၢႆႇတၢင်းၵၢၼ်သိုၵ်းဝႃႈ သင်ဝႃႈႁဵတ်းၸိူင်ႉၼႆၵူၺ်းႁိုဝ် ႁဵတ်းၼႆၼႆႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ်တီႈဝႃႈ မၼ်းဢမ်ႇတႅၵ်ႇလႅင်းၶႃႈၼေႃႈ မၼ်းဢမ်ႇပေႃးၸႅင်ႈလႅင်းလီလႄႈ ၸိူင်ႉၼႆၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ ၶေႃႈၵႂၢမ်းမၢင်ၶေႃႈ မၢင်ၶေႃႈၼႆႉၶႃႈၼႆၵေႃႈ ပႄႇမႃးတီႈ ဢၼ်ၽႃႇသႃႇၼွၵ်ႈမိူင်းၵမ်းသိုဝ်ႈႁဵတ်းၼႆလႄႈ ၵူဝ်ဝႃႈပီႈၼွင်ႉၶႃႈ ထွမ်ႇယဝ်ႉ ဢမ်ႇပေႃးႁႂ်ႈပွင်ႇလီ ၶႂ်ႈဝႃႈသင်ၵေႃႈ ဢမ်ႇႁူႉၶေႃႈၼႆႉ ႁဵတ်းၸိူင်ႉၼႆၼေႃႈ ၵေႃႈထၢမ်မႃးလႆႈၼႆၶႃႈ။ ယိၼ်းၸူမ်းၶႃႈ။ ပေႃးၼၼ် ႁဝ်းမႃးၶျွင်းတူၺ်းၶၼ်ၶမ်းဢိတ်းၼိုင်ႈၶႃႈလူးၼေႃႈ။ လႆႈႁူႉဝႃႈ ႁုၼ်ႈၼႆႉ ၶိုၼ်ႈမႃးဢိတ်းဢိတ်းၼႆဝႃႈၼႃႇ။ ၵူၺ်းၵႃႈ ၶၼ်ၶမ်းၼႆႉ ၸွင်ႇၶိုၼ်ႈႁႃႉ လူမ်ႉႁူဝ်ၼေႃႈ ဝၼ်းထီႉ 25 ၼႆႉၼေႃႈ မႃးတူၺ်းၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီး ဝၢဝ်း ၶၼ်ၶမ်းၶိုၼ်ႈၶႃႈ ၵူႈၵေႃႉ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 73,300 ၶႃႈ 70,300။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,500။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,887။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,300 ၶႃႈ။ ၼႂ်းဝၼ်းထီႉ 25 ဝၼ်းလဵဝ်ၵူၺ်း ၶၼ်ၶမ်းၶိုၼ်ႈမႃး 2,200 ဝၢတ်ႇၼႆဢေႃႈ။ တေလႆႈဝႃႈၶိုၼ်ႈမႃးႁႅင်းၶႃႈၼေႃႈ ပဵၼ်သီၶဵဝ်လူင်ဝႆႉၸိူင်ႉၼႆၼေႃႈ။ သၢႆငၢႆငဝ်းလၢႆး တေပဵၼ်ႁိုဝ်ၵႂႃႇ တေဢမ်ႇႁူႉၶႃႈ ၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။